ၸွမ်းၼင်ႇပိူင်ၵၢၼ်တပ်ႉ တပ်ႉသိုၵ်းၸိုင်ႈတႆးမီးဝႆႉ ၵဵဝ်ႇလူၺ်ႈၽူႈယွမ်းသိုၵ်းမီးမႃးၼႆၸိုင် တၵ်းတေလႆႈႁဵတ်းၸွမ်း မိူၼ်ၼင်ႇတေလႆႈလုမ်းလႃးပၼ်ၶဝ်လီလီ တေဢမ်ႇလႆႈတဵၵ်းငႅၼ်းတုမ်ႉတိူဝ်ႉၶဝ်လႃးလႃး ပေႃးဝႃႈၶဝ်ၶႂ်ႈမိူဝ်းၵေႃႈ ပၼ်ငိုၼ်းၸၢႆႇၶဝ်သေ ပွႆႇမိူဝ်းၶိုၼ်းလီလီ။ ၵဵဝ်ႇလူၺ်ႈၽူႈယွမ်းသိုၵ်းၼႆႉသေ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၸင်ႇလႆႈႁပ်ႉႁွင်းဢဝ်ၽူႈယွမ်းသိုၵ်း 11 ၵေႃႉ မႃးလုမ်းလႃးတူၺ်းထိုင်တီႈငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး။ ႁဝ်းဝႃႈ ၽူႈယွမ်းသိုၵ်းၵေႃႈ မၼ်းမီးယူႇသွင်တွၼ်ႈၼႃႇၼေႃႈ။ တွၼ်ႈၼိုင်ႈၼႆႉ မိူဝ်ႈဝၼ်းထီႉ 8 ဝၼ်းထီႉ 9 ၼႆႉၵေႃႈ ၽႅဝ်မႃးတီႈငဝ်ႈငုၼ်းႁဝ်း။ ယၢမ်းပဵၼ်ပၢင်တိုၵ်း ဝၼ်းထီႉ 11 ၼႆႉၵေႃႈ ၶိုၼ်းမႃးၽႅဝ် မိူဝ်ႈဝႃးမိူဝ်ႈသိုၼ်းၼႆႉ ၶိုၼ်းမႃးၽႅဝ်တီႈငဝ်ႈငုၼ်းႁဝ်းထႅင်ႈၼႆႉ မၼ်းမီးဝႆႉသွင်တွၼ်ႈၸိူင်ႉၼၼ်ၶႃႈ။ ပဵၼ်ၵူၼ်းႁဝ်းႁပ်ႉမႃးၼၼ်ႉၶႃႈၼေႃႈ။ ဢေႃႈၶႃႈ ႁဵတ်းၼၼ်လႄႈ ၽႅဝ်မႃးတီႈငဝ်ႈငုၼ်း ႁဵတ်းၼၼ်ၼေႃႈ။ ႁဝ်းဝႃႈ ဢွၼ်တၢင်းသုတ်း ၶွင်လုၵ်ႈၼႃႈသိုၵ်းမႃးလႄႈၼေႃႈ ႁဝ်းၶႃႈတေလႆႈလုမ်းလႃးၶဝ် ႁႂ်ႈၶဝ်ပုတ်ႈလၢႆႈၶူဝ်း ဢၢပ်ႇၼမ်ႉဢၢပ်ႇသင်ၼႆၵေႃႈ လႅၵ်ႈပၼ်ၶူဝ်းၶဝ်ဢေႃႈ ႁၢင်ႈႁႅၼ်းပၼ်တီႈယူႇတၼ်းသဝ်း လွင်ႈၵိၼ်လွင်ႈယမ်ႉၶဝ်ၼၼ်ႉၼႃႇၼေႃႈ။ မၢင်ၵေႃႉၸိူဝ်းမၢတ်ႇၸဵပ်းမႃးဢိတ်းဢွတ်း ၸိူဝ်းၼၼ်ႉၵေႃႈ လုၵ်ႉတီႈၽၢႆႇယူႇလီႁဝ်း ႁႂ်ႈလုမ်းလႃးတူၺ်းထိုင်ၶဝ် ၸိူဝ်းဢၼ်ယူႇလီၸိူဝ်းၼၼ်ႉၵေႃႈ ႁဝ်းၶႃႈပၼ်ၶဝ်လိုဝ်ႈဝႆႉ ႁဵတ်းဢၼ်ဝႆႉၶႃႈ တေႃႇထိုင်ယၢမ်းလဵဝ် လႆႈပဵၼ်ႁဵတ်းဢၼ်ဝႆႉၶႃႈၼေႃႈ။ ဢိင်ၼိူဝ်ဢၼ်လႆႈမီးလွင်ႈယွမ်းသိုၵ်းပွၵ်ႈထီႉသွင်ၼႆႉ မိူဝ်ႈဝၼ်းထီႉ 5 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၼၼ်ႉ လႆႈပဵၼ်ပၢင်တိုၵ်းၵၼ်တင်းၸုမ်းဢူၺ်းလီပွတ်းႁွင်ႇလႄႈ တင်းၶွင်ႇသီႇဢဝ်ၶိုၼ်းၸိုင်ႈတႆး တီႈတပ်ႉမႆႉၵွၼ် လွႆမွၵ်ႇ ဢိူင်ႇႁူးသူၼ် ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ။ တီႈၼႂ်းပၢင်တိုၵ်းတီႈၼၼ်ႈ မီးၵေႃႉသိုၵ်းၵေႃႉႁၢၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆး ယွမ်းသိုၵ်း 11 ၵေႃႉ။ ဢေႃႈ ဢၼ်ၼၼ်ႉတႄႉၵေႃႈ လႆႈယွမ်းသိုၵ်းဢေႃႈ လႆႈပဵၼ်ပၢင်တိုၵ်းၵၼ် လႆႈယွမ်းသိုၵ်းဢေႃႈ လႆႈၽႅဝ်မႃးတီႈၼႆႈ။ ဢၼ်ပဵၼ်ၵူၼ်းတၢင်းလင် ဢၼ်ပဵၼ်ၵူၼ်းလူင်ႁဝ်းၸိူဝ်းၼၼ်ႉၼႃႇ လႆႈထွႆပႅတ်ႈလႄႈၵေႃႈ လႆႈႁွင်ႉပႃးႁဝ်းၵႂႃႇ လႆႈၶမ်ဝႆႉ လႆႈဝၢင်းၶိူင်ႈၼၼ်ႉ။ ဢေႃႈ ဢၼ်ၼၼ်ႉတႄႉၵေႃႈ ဢေႃႈ လွတ်ႈႁႂ်ႈ ဢေႃႈ ႁဝ်းၶႃႈလွတ်ႈၽေးလီ ယဝ်ႉၵေႃႈ ယႃႇပေပေႃးမႆႈၸႂ်တႃႇၶႃႈ ပဵၼ်ႁၢင်ႈႁႃမႃးယူႇတီႈၼႆႈ ၵျေႃႇယူႇၼႆၶႃႈ။ ဢေႃႈ ဢၼ်တီႈတိုၵ်ႉမီးယူႇၼႃႈသိုၵ်းတႄႉ ပေႃးဝႃႈႁႃပွႆႇၽႃႈမိူၼ်ၵၼ်ၸိူင်ႉၼၼ်တႄႉ မၼ်းဢမ်ႇယူႇၶႃႈ။ ၶႃႈၶႂ်ႈသင်ႇတႄႉ လူဝ်ႇပၢႆႈပႅတ်ႈၵၼ်ၼႃႇၶႃႈ။ မိူၼ်ၸိူင်ႉၼၼ်ၼႃႇ ပွႆႇၽႃႈပႅတ်ႈၵၼ်ၶႃႈ လၢတ်ႈႁဵတ်းတီႈၵၼ်ၼႆႉ ၵႂႃႇၵေႃႈဢမ်ႇလၢတ်ႈၵၼ်ၼႃႇ။ မိူဝ်ႈဝၼ်းဢၼ်ပဵၼ်ပၢင်တိုၵ်းၵၼ် ဝၼ်းတၢင်းၵျွၵ်ႉမႄးၼႆႉၵေႃႈ ၼၼ်ႉၼႆႉ မႃးသိုပ်ႇၸွမ်းတၢင်းၼႃႇၼေႃႈ။ ႁဝ်းၶႃႈၵေႃႈ လႆႈလုမ်းလႃးၸွမ်းတၢင်း ဢၼ်ၼၼ်ႉၼႆႉၵေႃႈ ႁဝ်းဝႃႈ ၸွမ်းၼင်ႇပိူင်သိုၵ်းၵေႃႈ လုမ်းလႃးၵၼ်မႃးလီလီယူႇ။ ၵမ်းၼႆႉ ဢၼ်မႃးၽႅဝ်တီႈငဝ်ႈငုၼ်းႁဝ်း ဢၼ်ပဵၼ်ပွႆးတိုၵ်းၵၼ် ဝၼ်းထီႉ 11 ၼၼ်ႉၵေႃႈ မိူဝ်ႈဝႃးၼႆႉ ႁဝ်းၶႃႈ လုၵ်ႉတီႈၸုမ်းၽၢႆႇယူႇလီႁဝ်းလႄႈသင်ၼႃႇၼေႃႈ ၸုမ်းႁွင်ႈၵၢၼ်ၽၢႆႇတပ်ႉႁဝ်းလႄႈသင်ၼႆၵေႃႈ ဢွၼ်ၵၼ်လုမ်းလႃး ၸွမ်းၼင်ႇပၵ်းပိူင်သိုၵ်းႁဝ်းဢေႃႈ ဢဝ်သင်ႇၶႃႇၸဝ်ႈၶဝ် လွတ်ႈႁေႃးပၼ် ႁႂ်ႈမၼ်းပေႃးပူၼ်ႉလွတ်ႈ ပူၼ်ႉၸွတ်ႇၵၼ်ၼႃႇၼေႃႈ။ ၼၼ်ႉၵေႃႈ လႆႈႁဵတ်းပၼ် လုမ်းလႃးပၼ် လီလီငၢမ်းငၢမ်းမႃးယဝ်ႉ တူဝ်ႈလီငၢမ်းယူႇယဝ်ႉယူႇဢေႃႈ။ ဢေႃႈၶႃႈ ၵေႃႈလႆႈၵေႃႈ ၼႂ်းလုမ်းလႃးသိုၵ်းၼႆႉ မၼ်းၸိုင်ဝႃႈ မၼ်းတေၺႃးတီႈၵၢၼ်ၶေႃးၼႆႉ ၺႃးမၢၵ်ႇၶမ်ဝႆႉၶႃႈ။ ၵေႃႈၶႃႈ ၸွမ်းၼင်ႇႁဝ်းၶႃႈ ယူတ်းယႃႁဵတ်းပဵၼ်မႃးလႆႈၵေႃႈ ႁဝ်းၶႃႈတေၶတ်းၸႂ်ၵႂႃႇၼႃႇၶႃႈၼႃႇ။ ၵေႃႈၶႃႈဝႃႈ တေထုၵ်ႇမၢၵ်ႇဢွၵ်ႇတႄႉၵေႃႈ ပႆႇၸၢင်ႈၶႃႈၼေႃႈ။ ဝႆႉတူၺ်းထႅင်ႈဢိတ်းၼႆႉၵေႃႈ မိူဝ်ႈလဵဝ်တႄႉၵေႃႈ ယူတ်းယႃပၼ် ၸွမ်းၼင်ႇႁဝ်းၼႃႇ ႁဝ်းၶႃႈ ဢဵၼ်ႁႅင်းႁဝ်းၶႃႈပဵၼ်လႆႈ မီးလႆႈၼႆၵေႃႈ တေၶတ်းၸႂ်ယႃပၼ်ၵႂႃႇ ၸိူင်ႉၼၼ်ၼႆၶႃႈ။ မေႃယႃၼၢင်းသူၺ်ႇယဵၼ် သိုပ်ႇလၢတ်ႈထႅင်ႈဝႃႈ မိူဝ်ႈတႄႇမႃးထိုင်တႄႉ လွင်ႈမၢတ်ႇၸဵပ်းၸိူဝ်းၼၼ်ႉ လႆႈဝႃႈႁၢဝ်ႈႁႅင်းတႄႉတႄႉ။ ဝၢႆးသေလႆႈႁပ်ႉလွင်ႈယူတ်းယႃယဝ်ႉ လႆႈဝႃႈၶႅၼ်းမႃးၼမ်တႄႉတႄႉ။ လွင်ႈၵိၼ်လွင်ႈယမ်ႉႁင်းၵူၺ်းတႄႉဢမ်ႇၸၢင်ႈ မေႃယႃၶဝ်လႆႈပွၼ်ႈပၼ်ဢဝ် ယွၼ်ႉဝႃႈလႆႈမၢတ်ႇၸဵပ်းတီႈၶေႃး ၵႂၢမ်းတႄႉလၢတ်ႈလႆႈယူႇ။ ဢေႃႈ မိူဝ်ႈလဵဝ်တႄႉၵေႃႈ ႁဝ်းသႂ်ႇဝႆႉပၼ်တရိပ်ႉၼႆႉၶႃႈၼႃႇ။ သႂ်ႇတရိပ်ႉႁေ ယဝ်ႉၵေႃႈ သႂ်ႇမိူၼ်ၸိူင်ႉယႃၶႃႈမူင်ႈမႅင်း ၼင်ႇႁိုဝ်မူင်ႈမႅင်းတေဢမ်ႇၶဝ်ႈထိုင် တေဢမ်ႇပဵၼ်ႇထိုင်ၼႂ်းတူဝ်ၶဝ် ၼင်ႇႁိုဝ်ၵွင်ႈမၢၵ်ႇတေဢမ်ႇၶဝ်ႈၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ ၼင်ႇႁိုဝ်မူင်ႈမႅင်းတေဢမ်ႇၽႄႈႁေ ႁႂ်ႈမၼ်းပေႃးၸဵပ်းသၢႆၵႂႃႇ ၼင်ႇႁိုဝ်တေၵႂႃႇတေဢမ်ႇမီးၼွင်ႉ ဝႃႈၸိူင်ႉၼႆၶႃႈၼႃႇ။ ႁဝ်းၶႃႈၵေႃႈ သႂ်ႇပၼ်မိူၼ်ၸိူင်ႉယႃၶႃႈမႅင်းၶဝ် သႅပ်ႇၽႄသူင်ႇၶဝ်ဝႃႈ ယဝ်ႉၵေႃႈ မႃးထူဝ်ႇၶဝ်ဝႃႈၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ သႂ်ႇၼႂ်း သႂ်ႇပၼ်တၢင်းတရိပ်ႉႁေၼၼ်ႉၶႃႈၼႃႇ ၵူဝ် ယွၼ်ႉဝႃႈ ႁၢင်ႈၵူၼ်းလူင်ၼႆႉ ၵူၼ်းပဵၼ်ၼႆႉ လႆႈသုမ်းလိူတ်ႈၼမ်ၶႃႈၼႃႇ ယွၼ်ႉၼၼ်လႄႈ သႂ်ႇတၢင်းတရိပ်ႉႁေၼၼ်ႉၶႃႈၼေႃႈ။ ဝၼ်းထီႉ 12 လိူၼ်ၼူဝ်ႇဝႅမ်ႇပႃႇ ပီ 2021 ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လႆႈၸတ်းႁဵတ်းပၼ်ပၢင်မႃႇသႃႇၸၢႆးၵွၼ်း ဢႃႇယု 20 ပီ ဢၼ်ယူႇၼႂ်းတပ်ႉၵွင် 367 တပ်ႉၸုမ်း 707 ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢၼ်လႆႈမၢတ်ႇၸဵပ်းမႃးၼႂ်းပၢင်တိုၵ်းတီႈၵုင်းလႅင်း ပႃႇႁွင်ႇႁမ်းငၢႆး မိူဝ်ႈဝၼ်းထီႉ 10 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၼၼ်ႉသေ ယူတ်းယႃဢမ်ႇၸိုၼ်ႈၶႅၼ်းလႆႈလႄႈ လႆႈလူႉသဵင်ႈလပ်းတႃလိုမ်းမိူင်းၵႂႃႇ။ မၢႆဝၼ်းထီႉ 12 ဝၼ်း 11 လိူၼ် 2021 ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လုၵ်ႉတီႈၽူႈယွမ်းသိုၵ်း RCSS မၢတ်ႇၸဵပ်းမႃး ယႃဢမ်ႇၸိုၼ်ႈဢမ်ႇၶႅၼ်း လႆႈသဵင်ႈၵၢမ်ႇၵႂႃႇ လႆႈဢဝ်ၵုင်ႇမုၼ် ၵေႃႉသိုၵ်းၵေႃႉႁၢၼ် ၸၢႆးၵွၼ်း တပ်ႉၵွင် 367 တပ်ႉၸုမ်း 707 ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ႁႂ်ႈဝိၺိၺ်ႇၽၼ်ငဝ်းတႆးၵွၼ်း ၵႂႃႇႁႃတီႈလီတီႈမျၢတ်ႈသေၵမ်းတႃႉ။ ၵေႃႉႁၢၼ်ၵေႃႉသိုၵ်း ပႃႇတီႇမႂ်ႇသုင်တႆး တပ်ႉသိုၵ်းၸိုင်ႈတႆး တၵ်းယမ်ၵမ်လုၼ်းသုတ်း ဢသဵင်ႈ တၵ်းယမ် ယုတ်း ၶွပ်ႈၶုၼ်းၶႃႈ။ ၽူႈယွမ်းသိုၵ်း တီႈပၢင်တိုၵ်းလွႆမွၵ်ႇ ဢိူင်ႇႁူးသူၼ် ၸႄႈဝဵင်းၵျွၵ်ႉမႄး မိူဝ်ႈဝၼ်းထီႉ 5 လိူၼ်ထူၼ်ႈ 11 ပီ 2021 ၼၼ်ႉ ပဵၼ်ၵူၼ်းသိုၵ်းၼႂ်းတပ်ႉၵွင် 198 တပ်ႉၸုမ်း 371 ၶွင်ႇသီႇဢဝ်ၶိုၼ်းၸိုင်ႈတႆးသေ ပဵၼ်ၵူၼ်းၸႃႇတိၼႂ်းၵျွၵ်ႉမႄး ႁူၵ်းၵေႃႉ၊ ၵူၼ်းၼွင်ၶဵဝ် သွင်ၵေႃႉ၊ ၵူၼ်းလၢႆးၶႃႈ သွင်ၵေႃႉ လႄႈ ၽူႈယွမ်းသိုၵ်း တီႈပၢင်တိုၵ်းၵုင်းလႅင်း ႁၢမ်းငၢႆး မိူင်းၵိုင်ၼၼ်ႉ ပဵၼ်ၵူၼ်းသိုၵ်းၼႂ်းတပ်ႉၵွင် 367 တပ်ႉၸုမ်း 707 ၶွင်ႇသီႇဢဝ်ၶိုၼ်းၸိုင်ႈတႆးသေ ပဵၼ်ၵူၼ်းၸႃႇတိႁၢမ်းငၢႆး ၼိုင်ႈၵေႃႉ၊ လၢႆးၶႃႈ ၼိုင်ႈၵေႃႉ။ မၼ်းမီးဝေႃးၶႃႈ ပိူၼ်ႈတေလၢတ်ႈပၼ်ၼႂ်းဝေႃးၼႂ်းၸၢၵ်ႈၼၼ်ႉ ထွႆၼႆႉ ၵွင်ဝၢင်း ၶဝ်တေလိုမ်းပႅတ်ႈႁဝ်းၸိူင်ႉၼၼ် ၼၼ်ႉၵေႃႈ ၶဝ်တေၶႂ်ႈပွႆႇၽႃးႁဝ်းၼႆႉ ၼႆႉၵေႃႈ ႁဝ်းၵေႃႈဢမ်ႇႁူႉၵၼ်ၼႃႇၼေႃႈ။ ၼၼ်ႉၵေႃႈ ၶဝ်တေလိုမ်းၶဝ်ပႅတ်ႈ ၵေႃႈၵူၼ်းပဵၼ် 12 ၵေႃႉၼႆႉ ဢမ်ႇတၼ်းလိုမ်းၶဝ်ယဝ်ႉၼေႃႈ။ ပွင်ႇဝႃႈ ၶႂ်ႈပွႆႇၽႃးပႅတ်ႈၵၼ်ၼၼ်ႉၼႃႇ ၼႆႉၵေႃႈ ပွင်ႇဝႃႈ ၽိူဝ်ႇဝႃႈ ပိူၼ်ႈထွႆၼႆ သမ်ႉႁွင်ႉပႃးႁဝ်းၼၼ်ႉၼႃႇ။ ႁဝ်းၶႃႈဝႃႈ ပေႃႈမႄႈၵူၼ်းမိူင်းႁဝ်း ဢိၵ်ႇပႃး ၽူႈၵွၼ်းတပ်ႉလုၵ်ႈတပ်ႉၼႃႇၼေႃႈ ၼႂ်းၸႄႈၶဝ်လႄႈသင်ၼႃႇၼေႃႈ ႁႂ်ႈပေႃးလႆႈႁူႉၸွမ်းၼႆ ႁဝ်းၶႃႈ တိုၼ်းတိုဝ်းၵမ် ပိူင်ၵၢၼ်ၽူႈယွမ်းသိုၵ်း တဵမ်တဵမ်ထူၼ်ႈထူၼ်ႈယူႇၼႆ မၼ်းမီးလၵ်းထၢၼ်မၼ်း မိူၼ်ၸိူင်ႉၼႂ်းၽူႈၶဵၼ်ႁဝ်း မိူၼ်ၸိူင်ႉၼင်ႇတီႈ ၼႂ်းတပ်ႉမၢၼ်ႈၶဝ်ၼႆႉၼေႃႈ ဢၼ်ၶဝ်ယၢမ်ႈပွႆႇမႃး ၼႆၵေႃႈ မၼ်းမီးမႃး လၢႆပွၵ်ႈလၢႆၵမ်းၼႃႇၼေႃႈ ႁဝ်းၶႃႈဢမ်ႇဢဝ်တၢႆၼႆ ဢၼ်ၼၼ်ႉၵေႃႈ ၶႂ်ႈႁႂ်ႈၵူၼ်းမိူင်းႁဝ်းၶႃႈႁူႉ။ မိူၼ်ၸိူင်ႉၼႂ်းတပ်ႉၼႂ်း RCSS ႁဝ်း မႃးပဵၼ်ၽူႈယွမ်းသိုၵ်းၼႆၵေႃႈ ႁဝ်းၶႃႈတိုၼ်းလုမ်းလႃးလီလီ ၶိုၼ်းပွႆႇပၼ်ၶိုၼ်းယူႇၼႆ ၸိူဝ်းၼႆႉၼေႃႈ ႁႂ်ႈၵူၼ်းမိူင်းႁဝ်းၶႃႈ ပေႃးလႆႈႁူႉထိုင်ႁေ ၵၢင်ၸႂ် SSPP ၼႆႉ တိုၼ်းၸုၵ်းမၼ်ႈၼိူဝ်ပိူင်ၵၢၼ်ၽူႈယွမ်းသိုၵ်း ႁဵတ်းသၢင်ႈဝႆႉ တဵမ်ထူၼ်ႈထူၼ်ႈယူႇၼၼ်ႉၼႃႇၼေႃႈ။ ႁဝ်းၶႃႈၵေႃႈ လုၵ်ႉမႃး တပ်ႉသိုၵ်းၸိုင်ႈတႆးၼႆဝႃႈၼႆ လုၵ်ႉမႃးၼႂ်းၵဵမ်းႁူဝ်ၸႂ်ၵူၼ်းမိူင်းလႄႈ ဢၼ်ၸွမ်းၼင်ႇပိူင်ၵၢၼ် ဢၼ်ၵူၼ်းမိူင်းဢမ်ႇၵျိူၵ်ႈဢမ်ႇလူဝ်ႇၼၼ်ႉ ႁဝ်းၶႃႈဢမ်ႇႁဵတ်းၼႃႇၼေႃႈ။ လႄႈ ပိူင်ၵၢၼ်ၽူႈယွမ်းသိုၵ်းၼႆႉ ႁဝ်းၶႃႈတိုၼ်းတိုဝ်းၵမ် တဵမ်တဵမ်ထူၼ်ႈထူၼ်ႈယူႇၼႆ ၶႂ်ႈႁႂ်ႈၵူၼ်းမိူင်းႁဝ်းၶႃႈႁူႉထိုင်ႁေ ယႃႇပေပေႃးႁူဝ်မဝ်ႁႅင်းၼႃႇႁေၵေႃႈ ထွမ်ႇဢၼ်ၶၢဝ်ႇသူဝ်ႇသျႄႇမီႇတီႇယႃႇႁေ ဢဝ်ၸႂ်ဝၢင်းဝိူဝ်ႈႁေ ႁၼ်ၽိတ်းႁၼ်ပိူင်ႈၼၼ်ႉၼႃႇၼေႃႈ။ ၶႂ်ႈမီးၸိူင်ႉႁိုဝ်ၵေႃႈ တွင်ႈထၢမ်မႃးလႆႈတီႈ ၽူႈၶၢၼ်ပၢၵ်ႇၶဝ်လႄႈသင် ၽူႈၼမ်းလူင်ၶဝ်လႄႈသင် ဢိၵ်ႇပႃး ၽူႈၵဵဝ်ႇၶွင်ႈၼႂ်း ၽူႈမီးပုၼ်ႈၽွၼ်းၼႂ်းငဝ်ႈငုၼ်းႁဝ်းလႆႈယူႇ ဢၼ်ဝႃႈၼၼ်ႉ ၶႂ်ႈပွင်ႇၶၢဝ်ႇထိုင်ၵူၼ်းမိူင်းႁဝ်းၶႃႈ ဢိၵ်ႇပႃး ၽူႈၵွၼ်းတပ်ႉလုၵ်ႈတပ်ႉၼႂ်း RCSS ႁဝ်းၶႃႈ ၸိူင်ႉၼၼ်ၼႆၶႃႈ။ ပဵၼ်ႁိုဝ်ၵေႃႈလီ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ဢမ်ႇတွၼ်ႉဝူၼ်ႉႁၼ်ထိုင်ဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢိၵ်ႇၸၢဝ်းၶိူဝ်းၸိူဝ်းယူႇႁူမ်ႈၵၼ်ၼႂ်းၽႅၼ်ႇလိၼ်ၸိုင်ႈတႆးၼႆႉ ပဵၼ်ၽူႈၶဵၼ်ၵၼ်။ ၵဵဝ်ႇလူၺ်ႈဢၼ်မီးမႃး ၽူႈယွမ်းသိုၵ်းပွၵ်ႈၵမ်းၼႆႉ ယွၼ်ႉဝႃႈပဵၼ်ၼိူဝ်ႉလိူတ်ႈလဵဝ်ၶိူဝ်းလဵဝ်ၵၼ် ဢမ်ႇၶႂ်ႈမီးၶႂ်ႈပဵၼ်ပၼ်ႁႃတေႃႇၵၼ်သေတႃႉ ဝႄႈဢမ်ႇလွတ်ႈလႆႈသေလႆႈပဵၼ်မႃး။ ႁဝ်းပဵၼ်ၸၢဝ်းၶိူဝ်းၼိူဝ်ႉလိူတ်ႈလဵဝ်ၵၼ်ၼႆႉ ယင်းဢမ်ႇၶႂ်ႈၸႂ်ႉဝႃႈပဵၼ်ၽူႈယွမ်းသိုၵ်းၵွၼ်ႇ။ ၸိူင်ႉႁိုဝ်ၵေႃႈလီ ႁဝ်းၼိူဝ်ႉလိူတ်ႈလဵဝ်ၵၼ် တိုၼ်းၶႅၼ်းတေလႆႈလူလွမ်တူၺ်းထိုင်ႁႂ်ႈလီတီႈသုတ်း ၸွမ်းၼင်ႇပွင်ပဵၼ်လႆႈၼႆၶႃႈဢေႃႈ။